5 လူဝ်ႇ ၼႆႉၵေႃႈ တူၺ်းပီႈဢၢႆႈလူင်ႁဝ်းၶႃႈၼႃႈ။ သွၵ်ႈတိၼ်မၼ်းၵွႆၶဝ်ၼႃႈ သွၵ်ႈတိၼ်တင်းၶႅပ်းတိၼ်သႂ်ႇလေႃးၵၼ်ၼၼ်ႉၼေႃႈ 5 လူဝ်ႇ လၢႆးမၼ်း။ တူၺ်းၶႃႈလူး 5 လူဝ်ႇ ၸိုဝ်ႈၸႂ်ႈ မၼ်းတၢၼ်ႇၼပ်ႉတေႃႇၺႃးၶႃႈၼႃႈ ၼၼ်ႉ ၽၵ်းၵၢတ်ႇ ၵူဝ်ၽၵ်းၵၢတ်ႇမၼ်းမႆႈၶႃႈဝႃႈၼၼ်ႉ ဢဝ်ၽတ်ႉလူမ်းၵႂႃႇပဝ်ႇပၼ်ႁႂ်ႈၼၼ်ႉၶႃႈၼႃႈ။ ၸိုဝ်ႈၸႂ်ႈ 5 လူဝ်ႇ ပီႈဢၢႆႈလူင်ႁဝ်းၼႆႉ တေသုတ်းယွတ်ႈယဝ်ႉၼႃႈ။ လႃႈလီႈႁဵတ်းဢၼ် ၵႃႈမႃးၶႃႈဝႃႈၼၼ်ႉ ႁူဝ်တီႇဝီႇၵေႃႈ တွင်းလႃႈ ၶိုဝ်းမႃး မီးၶူဝ်လႆမႃး တပ်ႉတူၼ်ႈၼႂ်းသူၼ်ပိူၼ်ႈ လၢႆးဝီႇၵႃႈ ၼၼ်ႉၶႃႈၼႃႈ ၵႂႃႇပႅပ်ႉပႆၼၼ်ႉ လူဝ်ႇ ဢၼ်ၼႆႉၵေႃႈ ယင်းၵေႃႈႁူႉၼႃႈ ၼႃႈတေပဵၼ်လၢၼ်ပီႈဢၢႆႈလူင်ႁဝ်းၼႃႈၶႃႈၼႃႈ တူၺ်းၶူဝ်ပႃၼႃႈ သႂ်ႇၵိူဝ် သႂ်ႇယၢင်ႇ သႂ်ႇပိၵ်ႉသႂ်ႇဝၢၼ်ၼေႃႈ တူၺ်းလူး။ ၼႆႉၵေႃႈ လူဝ်ႇပီႈၼွင်ႉၵၼ်ၼႃႈ ပေႃႈလုၵ်ႈၵၼ်ၼႃႈ ၵေႃႈႁူႉၵၼ်ၼႃႈ ၼႃႈတႃၶၢႆႉၶၢႆႉၵၼ်ဝႆႉ ဢႅပ်ႇတိုၵ်ႉထႃႈလူင်းပျွင်းၼႃႈ တူၺ်းလႄႈ ႁူဝ်လွမ်မၼ်း လူဝ်ႇငိုၼ်းပဵၼ် ငိုၼ်းပဵၼ် ပေႃးပဵၼ်တၢင်ႇမိူင်းလႄႈ ပိူၼ်ႈဢဝ်တိၼ်ၺၢပ်ႈငိုၼ်းႁႂ်ႈလႆႈ တူၵ်းတႅမ်ႇၼႃႈ မိူင်းပိူၼ်ႈ။